မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈဢေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 29 လိူၼ်ထူၼ်ႈ 3 2026 ၼႆႉၶႃႈၼေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၶဝ်ႈသိမ်းဢဝ်တီႈယူႇ တီႈၵဵတ်ႉလၢၼ်ႇသိုၵ်းလွႆ TNLA ဢၼ်မီးတီႈႁိမ်းၸႄႈလၢၼ်ႉၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈဢေႃႈ။ လႆႈႁူႉဝႃႈ တွၼ်ႈၶၢဝ်းယၢမ်းႁူဝ်ၶမ်ႈမိူဝ်ႈဝႃးၼႆႉၼႆႉၶႃႈၼေႃႈ သိုၵ်းၵူဝ်းၵၢင်ႉ MNDAA ၶဝ် ၶဝ်ႈႁုပ်ႈသိမ်းဢဝ်ၵဵတ်ႉလၢၼ်ႇၵူတ်ႇထတ်းသိုၵ်းလွႆ TNLA ဢၼ်ယၢမ်ႈၵုမ်းၵမ်ဝႆႉ ဢၼ်မီးတီႈဝၢၼ်ႈသၢႆးၶၢဝ် ႁိမ်းၸႄႈလၢၼ်ႉ ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၼၼ်ႉၼႆႉၶႃႈ။ မိူဝ်ႈၼႂ်းဝၼ်းထီႉ 27 လိူၼ်ထူၼ်ႈ 3 2026 ပူၼ်ႉမႃးၼႆႉၼႆႉၶႃႈၼေႃႈ ၶၢဝ်းယၢမ်းဝၢႆးဝၼ်း မွၵ်ႈ 3 မူင်းၼႆႉ ငႃးသိုၵ်းၵူဝ်းၵၢင်ႉ MNDAA ၵိုင်ႉၵၢင်ႉႁွတ်ႈၽႅဝ်မႃး ႁုပ်ႈသိမ်းဢဝ်ၵဵတ်ႉလၢၼ်ႇၵူတ်ႇထတ်း တပ်ႉသိုၵ်းတဢၢင်း TNLA ဢၼ်ပၵ်းဝႆႉတီႈဝၢၼ်ႈသၢႆးၶၢဝ်ၼႆႉၶႃႈၼေႃႈ တီႈႁိမ်းၸႄႈလၢၼ်ႉ ၸႄႈဝဵင်းမူႇၸေႊၼၼ်ႉသေလႄႈ သိုၵ်းလွႆ TNLA ၶဝ် ၶိုၼ်းလႆႈထွႆသိုၵ်း ၶၢႆႉဢွၵ်ႇၵႂႃႇယူႇတီႈတပ်ႉပၢင်သဝ်းၶဝ် တီႈၶွႆႈၸေႇတီႇသူးတွင်းပေႉ ဢွင်ႇတမ်းၶွၼ်ႇ တီႈသဵၼ်ႈတၢင်းဢၼ်တေၶဝ်ႈၵႂႃႇတၢင်းၸႄႈလၢၼ်ႉၼၼ်ႉၼႆ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ သိုၵ်းၵူဝ်းၵၢင်ႉ MNDAA ၶဝ် ၶဝ်ႈသိမ်းဢဝ်ၵဵတ်ႉလၢၼ်ႇ TNLA ဢၼ်မီးတီႈသၢႆးၶၢဝ်ၼၼ်ႉယဝ်ႉၶႃႈ။ ဢမ်ႇၼၼ်ၵေႃႈ ၼင်ႇႁိုဝ်သိုဝ်ႇၶၢဝ်ႇလႄႈ ၵူၼ်းမိူင်းတေဢမ်ႇႁူႉၸွမ်းၼၼ်ႉ ၶဝ်လႅပ်ႈတေလၵ်ႉလွမ် ငူပ်ႉငီႉၵၼ် လပ်ႉလပ်ႉႁိုဝ်ၵေႃႈဢမ်ႇႁူႉၶႃႈ။ ၵၢင်ၼႂ်မိူဝ်ႈဝႃးၼႆႉ လႆႈႁၼ်သိုၵ်းလွႆ TNLA ၶဝ် လုၵ်ႉဢွင်ႈတီႈၼၼ်ႉဢွၵ်ႇၵႂႃႇၶႃႈ။ ဝၢႆးသေၼၼ်ႉၵေႃႈ တွၼ်ႈၶၢဝ်းယၢမ်းၵၢင်ၶမ်ႈၵေႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ႁွတ်ႈၽႅဝ်မႃး ပုတ်ႈတႅၼ်းဢဝ်တီႈၼၼ်ႈၵမ်းလဵဝ်သေလႄႈ ပေႃးလုၵ်ႉတၢင်းမူႇၸေႊ ၵႂႃႇတၢင်းၼမ်ႉၶမ်းၼႆၸိုင် တေထူပ်းၺႃးၵဵတ်ႉလၢၼ်ႇၵူတ်ႇထတ်း သိုၵ်းမၢၼ်ႈလႄႈတင်း ၵဵတ်ႉလၢၼ်ႇပျီႇတူႉၸိတ်ႉၶဝ်ယူႇ။ တေႃႈလဵဝ်ၼႆႉ သိုၵ်းၵူဝ်းၵၢင်ႉ MNDAA ၶဝ် ၶဝ်ႈသိမ်းဢဝ်ပႅတ်ႈၵဵတ်ႉလၢၼ်ႇ ဢၼ်ၸမ်ၶဝ်သေပိူၼ်ႈၼၼ်ႉယဝ်ႉသေလႄႈ ဢဝ်တီႈယူႇဝႆႉမူတ်းယဝ်ႉၼႆၶႃႈ။ တီႈၼိူဝ်သဵၼ်ႈတၢင်းမူႇၸေႊ ၼမ်ႉၶမ်းၼႆႉ မီးဝႆႉၵဵတ်ႉလၢၼ်ႇၵူတ်ႇထတ်း တပ်ႉသိုၵ်းမၢၼ်ႈ သိုၵ်းၵူဝ်းၵၢင်ႉ MNDAA လႄႈတင်း သိုၵ်းတဢၢင်း TNLA တပ်ႉသိုၵ်းတႆး SSPP ၸိူဝ်းၼႆႉ ပၵ်းသဝ်းဝႆႉ။ ၵဵတ်ႉလၢၼ်ႇသိုၵ်းမၢၼ်ႈ တင်းသိုၵ်းၵူဝ်းၵၢင်ႉ MNDAA လႄႈတင်း သိုၵ်းတႆး SSPP ၶဝ်ၸိူဝ်းၼႆႉ ဢိူမ်ႈမီးၸမ်ၵၼ်ဝႆႉၼႆၶႃႈဢေႃႈ။ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈၶဝ်လၢတ်ႈၼၼ်ႉလႆႈဝႃႈ သိုၵ်းလွႆ TNLA ၶဝ် ပၵ်းဝႆႉတီႈၵဵတ်ႉလၢၼ်ႇ တီႈၼိူဝ်သဵၼ်ႈတၢင်း တီႈဝၢၼ်ႈသၢႆးၶၢဝ် ႁိမ်းၸႄႈလၢၼ်ႉၼၼ်ႉ တေႃႇထိုင်ၶၢဝ်းယၢမ်းၵၢင်ၶမ်ႈ မိူဝ်ႈၼႂ်းဝၼ်းထီႉ 27 ၼၼ်ႉသေတႃႉၵေႃႈ ထိုင်မႃးၶၢဝ်းယၢမ်းဝၢႆးဝၼ်းၼၼ်ႉ ဝၢႆးသေ TNLA ၶဝ်ပိၵ်ႉၵဵတ်ႉလၢၼ်ႇၸိူဝ်းၼၼ်ႉယဝ်ႉ ထွၼ်သိုၵ်း ပွၵ်ႈၵႂႃႇၶွၼ်ႈၸူးၵၼ်ၶိုၼ်း တီႈၵဵတ်ႉလၢၼ်ႇၶဝ် ဢၼ်မီးတီႈတၢင်းၶွႆႈ ၸေႇတီႇသူးတွင်းပေႉ ဢွင်ႇတမ်းၶွၼ်ႇ ဢၼ်မီးတီႈတၢင်းၶဝ်ႈၵႂႃႇၸူး တၢင်းၸႄႈလၢၼ်ႉၼၼ်ႉ သိုၵ်း MNDAA ၶဝ်ၵႂႃႇသိမ်းဢဝ်သေလႄႈ ပုတ်ႈယူႇဝႆႉၵမ်းလဵဝ်ၼႆၶႃႈ။ မိူဝ်ႈၼႂ်းဝၼ်းထီႉ 15 လိူၼ်ထူၼ်ႈ 3 ၶၢဝ်းယၢမ်းတၢမ်းၶမ်ႈၼၼ်ႉၵေႃႈ သိုၵ်းၵူဝ်းၵၢင်ႉ MNDAA ၶဝ်တိုၵ်းသိမ်းဢဝ်လႆႈဝဵင်းၵူတ်ႉၶၢႆ တီႈၼႂ်းၵမ်မိုဝ်းသိုၵ်းလွႆ TNLA သေလႄႈ မီးၶၢဝ်ႇဢွၵ်ႇမႃးဝႃႈ တေသိမ်းဢဝ်ပႃးထႅင်ႈ ဝဵင်းၼမ်ႉၶမ်း ၼမ်ႉတူႈ မိူင်းလူင် ၼႆထႅင်ႈလူးၵွၼ်ႇ။ မိူဝ်ႈဝႃးၼႆႉတႄႉၵေႃႈ သိုၵ်းၵူဝ်းၵၢင်ႉ MNDAA သိုပ်ႇၶဝ်ႈသိမ်းဢဝ်ၵဵတ်ႉလၢၼ်ႇ TNLA ဢၼ်မီးတီႈၼႂ်းၵႄႈၼမ်ႉၶမ်း မူႇၸေႊၼၼ်ႉထႅင်ႈ လႆႈႁူႉၸွမ်းၼင်ႇၼႆၼႆၶႃႈ။ ယွၼ်ႉပိူဝ်ႈသိုၵ်းၵူဝ်းၵၢင်ႉ MNDAA ၶဝ်တီႈယူႇတီႈၵဵတ်ႉလၢၼ်ႇ ဢၼ်ၸမ်တပ်ႉပၢင်သဝ်း ၵေႃႇမသျိၼ်ႇသိုၵ်းမၢၼ်ႈ ဢၼ်မီးတီႈၼႂ်းၵႄႈၵၢင်မူႇၸေႊ ၼမ်ႉၶမ်းၼၼ်ႉသေယဝ်ႉ သိုၵ်းၶဝ် ၶဝ်ႈတီႈယူႇဝႆႉၸွမ်းၼႂ်းၵျွင်းမုၼ်ၸဝ်ႈ ဝၢၼ်ႈသၢႆးၶၢဝ်ၼၼ်ႉလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ဢွၼ်ၵၼ်မႆႈၸႂ်ဝႃႈ ၵူဝ်သိုၵ်းသွင်ၸုမ်းၼႆႉ ၶိုၼ်းမီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်မႃးထႅင်ႈၵူၺ်း ဝႃႈၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ သိုၵ်းၶၢင် KIO လႄႈတင်း MNDAA ဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈ MNDAA ၶႂ်ႈ MNDAA ၼႆၶႃႈ ႁႂ်ႈ KIA ပူတ်းပႅတ်ႈ ဢၼ်မီးတီႈၼိူဝ်သဵၼ်ႈတၢင်းမိူင်းႁူမ်ႈတုမ်ၵူတ်ႉၶၢႆ မူႇၸေႊၼၼ်ႉသေဢမ်ႇၵႃး ၵူၼ်းသိုၵ်းၶၢင် KIA တီႈၵဵတ်ႉလၢၼ်ႇ ဢၼ်မီးတီႈၼမ်ႉဢုမ်ႇလႄႈ ၼမ်ႉၽၵ်းၵၢၼ်ၼၼ်ႉၵေႃႈ ဢမ်ႇလႆႈပူတ်းပႅတ်ႈသေတႃႉ ႁူဝ်ႉလဵၵ်းၵင်ႈတီႈၵဵတ်ႉလၢၼ်ႇၼၼ်ႉတႄႉၵေႃႈ လႆႈထုၵ်ႇႁႂ်ႈပူတ်းပႅတ်ႈဢွၵ်ႇဝႆႉသေလႄႈ ႁႂ်ႈၵူၼ်းမိူင်းၵႂႃႇမႃးလႆႈလွတ်ႈလွတ်ႈလႅဝ်းလႅဝ်းၼႆၶႃႈ။ တႄႇမိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 3 မႃးၼႆႉ တပ်ႉသိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်းၼပ်ႉႁူဝ်ႁဵင် ၶဝ်ႈလေႃႇတိုၵ်းၽဵဝ်ႈပႅတ်ႈ TNLA ၼႂ်းဝဵင်းၵူတ်ႉၶၢႆ လႄႈတင်းၵဵတ်ႉလၢၼ်ႇ TNLA ဢၼ်မီးတီႈၼိူဝ်သဵၼ်ႈတၢင်းမိူင်းႁူမ်ႈတုမ်ၼၼ်ႉသေလႄႈ ထိုင်မႃးၼႂ်းဝၼ်းထီႉ 18 လိူၼ်ထူၼ်ႈ 3 ၼၼ်ႉ သွင်တပ်ႉသိုၵ်းလႆႈတူၵ်းလူင်းၵၼ် တႃႇၵိုတ်းတိုၵ်းၸူဝ်ႈၶၢဝ်းၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းသိုၵ်းၵူဝ်းၵၢင်ႉၶဝ်ၼႆၶႃႈ မိပ်ႇဢီးၶဝ်ႈသိမ်း ၵဵတ်ႉလၢၼ်ႇသိုၵ်းလွႆ TNLA ၶဝ် ၵမ်းဢိတ်းၵမ်းဢွတ်းၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းဝႃႉၶဝ် ဢဝ်တူဝ်ၸုမ်းၶႄႇၵျႃးၽႅၼ်ႉ 26 ၵေႃႉၼႆၶႃႈ ဢၼ်တီႉၺွပ်းလႆႈၼႂ်းပိုၼ်ႉတီႈၼႃႈလိၼ်ၽွင်းငမ်း သူင်ႇမွပ်ႈပၼ်မိူင်းၶႄႇၼႆၶႃႈ။ လႆႈဢဝ်ၶႄႇၵျႃးၽႅၼ်ႉတႃႇ 26 ၵေႃႉၼႆၶႃႈၼေႃႈ ဢၼ်တီႉၺွပ်းလႆႈၼႂ်းပိုၼ်ႉတီႈၼႃႈလိၼ်ၽွင်းငမ်းသိုၵ်းဝႃႉ လတ်းၽၢၼ်ႇၵဵတ်ႉလၢၼ်ႇလႅၼ်လိၼ်ဝဵင်းပၢင်သၢင်းသေလႄႈ ဢဝ်သူင်ႇဢၢပ်ႈပၼ်ၼႂ်းမိုဝ်းၸဝ်ႈၼႃႈတီႈမိူင်းၶႄႇယဝ်ႉၼႆ တပ်ႉသိုၵ်းဝႃႉ UWSA ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆၼႆၶႃႈ။ ၸုမ်းတပ်ႉသိုၵ်းဝႃႉ UWSA ၶဝ်လၢတ်ႈဝႃႈ ၸုမ်းၶႄႇၵျႃးၽႅၼ်ႉတႃႇ 26 ၵေႃႉၼႆႉ လႆႈတီႉၺွပ်း ပႃးတင်းသၢၵ်ႈသေႇ လၵ်းထၢၼ် ၶိူင်ႈၶူဝ်းဢၼ်ၸႂ်ႉၼႂ်းၵၢၼ်လႅၼ်ၵိၼ်ငိုၼ်းဢွၼ်ႊလၢႆႊသေလႄႈ လႆႈတတ်းပႅတ်ႈလႅင်းၽူင်း လႅင်းဢိၼ်ႇထႃႇၼႅတ်ႉ ၶၢမ်ႈလႅၼ်လိၼ် ၸိူဝ်းၼႆႉပႃးထႅင်ႈၼႆၶႃႈ။ ၸုမ်းသိုၵ်းဝႃႉ UWSA လၢတ်ႈဝႃႈ ဝၢႆးသေမီးၵူၼ်းမိူင်းပၼ်ၶၢဝ်ႇမႃးဝႃႈ ၸုမ်းၶဝ်ၶဝ်ႈမႃးၼႂ်းပိုၼ်ႉတီႈ ၼႂ်းၼႃႈလိၼ်ဝႃႉ ၽွင်းငမ်းသေလႄႈ တင်ႈႁဵတ်းၵၢၼ်ၵျႃးၽႅၼ်ႉ လႅၼ်ႈၵိၼ်ငိုၼ်းၼိူဝ်ဢွၼ်ႇလၢႆးၼႆသေလႄႈ ၸင်ႇတီႉယွပ်းလႆႈ ၶိုတ်းတၼ်းၶၢဝ်းယၢမ်းမၼ်းၼႆၶႃႈ။ ဢွင်ႈတီႈတင်ႈႁဵတ်းၼႃႈၵၢၼ်ၶဝ်သွင်တီႈ လႆႈထုၵ်ႇယႃႉပႅတ်ႈသေလႄႈ ယိုတ်းလႆႈပႃးၶိူင်ႈၸႂ်ႉၶူဝ်းတိုဝ်း ဢၼ်ၵဵဝ်ႇၶွင်ႈတင်းၼမ်ၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ၶွပ်ႇပိုၼ်ၽၢဝ်ႇတပ်ႉသိုၵ်းဝႃႉ UWSA ယဝ်ႉ လၢတ်ႈဝႆႉဝႃႈ ၸွႆႈထႅမ်လႆႈၵူၼ်းႁူၵ်းၵေႃႉ ဢၼ်ထုၵ်ႇၺႃးႁွင်ႉယွၵ်ႇလႅၼ် ၵႂႃႇႁဵတ်းၵၢၼ်ၵျႃးၽႅၼ်ႉၼႆၶႃႈ။ ၵူၼ်းၸိူဝ်းဢၼ်လႆႈၸွႆႈထႅမ်လွတ်ႈဢွၵ်ႇမႃးႁူၵ်းၵေႃႉၼၼ်ႉ လႆႈတူဝ်ၶဝ်ဢၢပ်ႈပၼ်ၸဝ်ႈၼႃႈတီႈလူင်ပွင်ၸိုင်ႈမိူင်းယူႇၼၢၼ်ႇ ၼႂ်းမိူင်းၶႄႇ တီႈလၢၼ်ႇလႅၼ်လိၼ်ၼၼ်ႉဝႃႈၼႆၶႃႈ။ ဢၼ်ၼႆႉၵေႃႈပဵၼ်ၽၢႆႇတၢင်းသိုၵ်းဝႃႉၶဝ်ၼႆၶႃႈၼေႃႈ ယွပ်းလႆႈၸုမ်းၶႄႇၵျႃးၽႅၼ်ႉဝႃႈၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၶၼ်ၼမ်ႉမၼ်းၸၢၵ်ႈၶိုၼ်ႈသုင် ၸဝ်ႈႁိူဝ်းၼႂ်းၼွင်ႁၢႆးယႃႈ ယၢပ်ႇၵိၼ်းၼႆၶႃႈ။ ၼႂ်းၶၢဝ်းတၢင်းဝူင်ႈၼႆႉၼႆၶႃႈၼေႃႈ ၶၼ်ၼမ်ႉမၼ်းၸၢၵ်ႈ ထၢတ်ႈသီႇ တီႇၸႄႇ သိုပ်ႇပုင်ႈၶိုၼ်ႈသုင်မႃးထႅင်ႈ 1 လီႇတႃႇလႂ် ပုင်ႈၶိုၼ်ႈၵႂႃႇထိုင် 840 ပျႃး ထိုင် 1260 ပျႃးၼႆၶႃႈ။ ႁဵတ်းႁႂ်ႈၸဝ်ႈႁိူဝ်းၼႂ်းၼွင်ႁၢႆးယႃႈ ၸိူဝ်းၼႆႉ ပေႃးၸၢၼ်းယၢပ်ႇၵိၼ်းၸႂ်ၼႆၶႃႈ။ ယၢမ်းလဵဝ်ၼႆႉ ၼႂ်းၼွင်ႁၢႆးယႃႈ တီႇၸႄႇၼႆႉ 1 ၵႃႇလၼ်ႇ 45,000 ပျႃးၼႆၶႃႈ။ ယွၼ်ႉပိူဝ်ႈၼမ်ႉမၼ်းၸၢၵ်ႈႁႃသိုဝ်ႉယၢပ်ႇ ၵႃႈၶၼ်ၵေႃႈသမ်ႉသုင်ၼႆၶႃႈၼေႃႈ။ ၵႃႈၶၢတ်ႈႁိူဝ်းၸၢၵ်ႈၼႂ်းၼွင်ႁၢႆးယႃႈၵေႃႈ ၶိုၼ်ႈသုင်ၸွမ်း တႃႇတေဢႅဝ်ႇလႄႇၼႂ်းၼွင်ႁၢႆးယႃႈၼႆႉ ဢွၼ်တၢင်း ၵႃႈႁိူဝ်းၸၢၵ်ႈၼိုင်ႈလမ်းၼႆႉ 70,000 ပျႃးၵူၺ်းသေတႃႉ ယၢမ်းလဵဝ်ၼႆႉသမ်ႉ ပုင်ႈၶိုၼ်ႈသွင်ပုၼ်ႈ လႆႈပၼ်ယူႇ 140,000 ပျႃးဝႃႈၼႆၶႃႈ။ ၸဝ်ႈႁိူဝ်းၼႂ်းၼွင်ႁၢႆးယႃႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ဢွၼ်တၢင်း တီႇၸႄႇၼႆႉ 1 ၵႃႇလၼ်ႇ 10,000 ပျႃးၵူၺ်းၶႃႈ။ မိူဝ်ႈလဵဝ်ၼႆႉ လႆႈပၼ် 45,000 ပျႃးၶႃႈ။ ႁႃသိုဝ်ႉယၢပ်ႇၼႃႇယဝ်ႉ။ ယွၼ်ႉပိူဝ်ႈၼၼ်လႄႈ ပေႃးဝႃႈဢမ်ႇၶိုၼ်ႈၵႃႈၶၢတ်ႈႁိူဝ်းၵေႃႈ ဢမ်ႇလႆႈယဝ်ႉဝႃႈၼႆၶႃႈ။ တွၼ်ႈတႃႇတေလႆႈၼမ်ႉမၼ်းၸၢၵ်ႈၼၼ်ႉ ၸဝ်ႈႁိူဝ်းၼႂ်းၼွင်ႁၢႆးယႃႈ လႆႈႁႃသိုဝ်ႉတီႈဝဵင်းယွင်ႁူၺ်ႈလႄႈ တွင်ႇလေးလူင်းၼႆၼေႃႈ လႆႈၵႂႃႇၶဝ်ႈထႅဝ်ၵၼ် ၸဵမ်မိူဝ်ႈၵၢင်ၼႂ်ၸဝ်ႉ 5 မူင်းပုၼ်ႉၵေႃႈ ၶႂ်ႈလႆႈၸင်ႇလႆႈၶႃႈ။ လႆႈၼိုင်ႈပွၵ်ႈ 1 ၵႃႇလၼ်ႇ ၸိူဝ်းၼႆႉၵူၺ်းၶႃႈ ၵေႃႈမီးၶႃႈ ၸဝ်ႈႁိူဝ်းလၢတ်ႈၼႄၼင်ႇၼႆ။ ၸဝ်ႈႁိူဝ်းသိုပ်ႇလၢတ်ႈထႅင်ႈဝႃႈ 1 ဝၼ်းၼႆႉ ၼမ်ႉမၼ်းသဵင်ႈယူႇမွၵ်ႈ 3 ၵႃႇလၼ်ႇၶႃႈ။ တေႃႈလဵဝ်ၼႆႉ ၼမ်ႉမၼ်းဢမ်ႇမီး ႁႃသိုဝ်ႉယၢပ်ႇလႄႈ မီးၵူၼ်းၶႂ်ႈၸၢင်ႈႁိူဝ်းယူႇသေတႃႉ ဢမ်ႇၸၢင်ႈၵႂႃႇသူင်ႇၶႃႈ။ ၼမ်ႉမၼ်းဢမ်ႇမီးၼႆႉ ၸဝ်ႈႁိူဝ်းၵေႃႈ ယၢပ်ႇတုမ်ႉတိူဝ်ႉ ၵၢၼ်ႁႃၵိၼ်လဵင်ႉတွင်ႉတႄႉတႄႉၼႆၶႃႈ။ ၼႂ်းဝူင်ႈႁၢင်လိူၼ်ထူၼ်ႈ 3 မႃးၼႆႉ ၵႃႈၶၼ်ၼမ်ႉမၼ်းၸၢၵ်ႈ ၵိုင်ႉၵၢင်ႉပုင်ႈၶိုၼ်ႈသုင် ထၢတ်ႈသီႇ သႅၼ်း 92 1 လီႇတႃႇ ပဵၼ်ၵႂႃႇ 4,450 ပျႃးၼႆၶႃႈ။ ယဝ်ႉၵေႃႈ သႅၼ်း 95 1 လီႇတႃႇလႂ် 4,975 ပျႃးလႄႈ တီႇၸႄႇသမ်ႉ 1 လီႇတႃႇလႂ် 5,450 ပျႃးၼႆၶႃႈၼေႃႈ။ ပီႇလီႇယမ်ႇ မီႇတီႇသႄႇ 1 လီႇတႃႇလႂ် 6,085 ပျႃးၼႆၶႃႈ။ ယွၼ်ႉပိူဝ်ႈၼမ်ႉမၼ်းႁႃသိုဝ်ႉယၢပ်ႇ ၵႃႈၶၼ်ပုင်ႈၶိုၼ်ႈသုင်ႁႅင်းလႄႈ တီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ႁၢၼ်ႉၶၢႆၵုၼ်ႇ ၶၢႆတၢင်းၵိၼ် လႆႈပိၵ်ႉဢိုတ်းဝႆႉၼႆၶႃႈ။ ၸဝ်ႈႁၢၼ်ႉၶၢႆၶဝ်ႈသွႆး ဝဵင်းတူၼ်ႈတီး လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ဢမ်ႇမီးၼမ်ႉမၼ်းလႄႈ ႁၢၼ်ႉၵေႃႈလႆႈပိၵ်ႉဝႆႉၶႃႈ။ ၵူၼ်းသိုဝ်ႉၵိၼ်ၵေႃႈဢမ်ႇမီးၶႃႈ။ ပေႃးဝႃႈဢမ်ႇလွင်ႈယႂ်ႇၼႆ ၽႂ်ၵေႃႈဢမ်ႇဢွၵ်ႇႁိူၼ်းယဝ်ႉဝႃႈၼႆၶႃႈ။ ယွၼ်ႉပိူဝ်ႈၼမ်ႉမၼ်းၸိူဝ်ႉၾႆးႁႃသိုဝ်ႉယၢပ်ႇ ၵႃႈၶၼ်ပုင်ႈၶိုၼ်ႈသုင်ႁႅင်း မိူၼ်ၼင်ႇၶၼ်ၵုၼ်ႇၼႂ်းမိူင်းတႆးပွတ်းၸၢၼ်း လၢႆဝဵင်း ပုင်ႈၶိုၼ်ႈၸွမ်းၼႆၶႃႈ။ ယၢမ်းလဵဝ်ၼႆႉ ၶၼ်ၵုၼ်ႇတီႈဝဵင်းတူၼ်ႈတီးၼႆႉ ၶႆႇၵႆႇၼိုင်ႈလုၵ်ႈ 650 ပျႃးၼႆၶႃႈ။ ၶဝ်ႈသၢၼ်ၼိုင်ႈပႄႇ 5,600 ပျႃးလႄႈ ၼမ်ႉမၼ်းၵိၼ် တဝ်ႈ 20 ၵျၢပ်ႈၼႆႉၼေႃႈ 8,000 ပျႃး၊ ၽၵ်းၵမ်ႇၸွၼ်ႇ ၼိုင်ႈမတ်ႉ 1,000 ပျႃး လႆႈႁူႉၸွမ်းၼင်ႇၼႆၼႆၶႃႈ။ တင်ႈတႄႇၵၢင်လိူၼ်ထူၼ်ႈ 3 မႃးၼႆႉ တႃႇလူတ်းၼႆႉၼေႃႈ တႃႇတေလူတ်းယွၼ်ႇၵၢၼ်ၸႂ်ႉၼမ်ႉမၼ်းၸၢၵ်ႈၼႆသေလႄႈ သိုၵ်းမၢၼ်ႈယိုတ်းမိူင်း ဢွၵ်ႇမၢႆမီႈမႂ်ႇ ႁႂ်ႈတူၺ်းၸွမ်းဝႂ်လၢႆႇသိၼ်ႇလူတ်ႉၵိၵ်ႈ လူတ်ႉၵူႈသေလႄႈ ၸင်ႇဢွၵ်ႇႁိူၼ်း ၸွမ်းဝၼ်းၵိၵ်ႈဝၼ်းၵူႈ။ ပလိၵ်ႈမၢၼ်ႈ ပႂ်ႉၵူတ်ႇထတ်းလူတ်ႉၵႃး ၸိူဝ်းဢမ်ႇၸွမ်းမၢႆမီႈ ယိုတ်းပႃးလၢႆႇသိၼ်ႇလူတ်ႉ ၸွမ်းပမ်ႉၼမ်ႉမၼ်းၸိူဝ်းၼႆႉ ဝႃႈၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လွင်ႈယၢပ်ႇၵိၼ်းၸႂ်ၼႆၶႃႈ။ ၼမ်ႉမၼ်းၸၢၵ်ႈၼႆႉ ဝၢၼ်ႈမိူင်းလႂ်ၵေႃႈ မိူဝ်ႈလဵဝ်ၼႆႉ ၵႃႈၶၼ်မၼ်းသုင်ၵူၺ်းဢမ်ႇၵႃးၼႆၶႃႈ ႁႃသိုဝ်ႉၵေႃႈယၢပ်ႇၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸႂ်ၵေႃႈလီ မႂ်ႇသုင်ၶႃႈ။